မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်မၢတ်ႉၶျ် ပီၶရိတ်ႉ 2026 ပီတႆး 2120 ၼီႈ လိူၼ် 5 မႂ်ႇ 14 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ႁႅင်းၵၢၼ်မၢၼ်ႈ ၵၼ်ႉၸၼ်ၶႃႈႁႅမ် ဢွၼ်ႇယိင်းထႆးတၢႆ တီႈမႄႈသၢႆ၊ ထႆးလႆႈၶေႃႈၽွမ်ႉၸႂ်ၵၼ်တင်း ဢီႇရၢၼ်း တႃႇလတ်းၼမ်ႉႁေႃးမုတ်ႉ၊ ဢွၼ်ႇယိင်းၵူၼ်းၸႄႈလၢၼ်ႉ ပဵၼ်ၶႅၼ်ႇသႃႇႁူဝ်ၶဝ်ႇ လူဝ်ႇတၢင်းၸွႆႈထႅမ် လွင်ႈယူတ်းယႃ၊ လူတ်ႉၵႃးတၢင်ႇႁႅင်းၵၢၼ်ၵူၼ်းမိူင်းမၢၼ်ႈ ၽႃႇၺႃးၵၼ် မၢတ်ႇၸဵပ်းၵဝ်ႈၵေႃႉ တီႈမိူင်းထႆး၊ ဢိၵ်ႇပႃး ပွင်ႇၵႂၢမ်းလွင်ႈ ပၼ်ႁႃၵႂၼ်းၵွင်ႉ PM 2.5 ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ႁႅင်းၵၢၼ်ၸၢဝ်းမၢၼ်ႈၵေႃႉၼိုင်ႈ ၵၼ်ႉၸၼ်ဢွၼ်ႇယိင်းထႆးၵေႃႉၼိုင်ႈ တိုၵ်ႉမီးဢႃႇယု 17 ပီသေ ႁႅမ်တၢႆပႅတ်ႈ ၼႂ်းၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး။ ပူၼ်ႉမႃးၼႂ်းဝၼ်းထီႉ 28 လိူၼ်ထူၼ်ႈ 3 ဝၼ်းသဝ် ၵူၼ်းပိုၼ်ႉတီႈတိူင်ႇလၢတ်ႈတီႈၸဝ်ႈၼႃႈတီႈထႆးဝႃႈ ထူပ်းပၼ်ၶၢပ်ႈတူဝ်ဢွၼ်ႇယိင်းၵေႃႉၼိုင်ႈ တီႈပႃႇယိူဝ်ႇယႃႇ ၼႂ်းဝၢၼ်ႈသၼ်သၢႆးမုၼ်း ဢိူင်ႇပုင်ႇၽႃ ၸႄႈဝဵင်းမႄႈသၢႆ လႅၼ်လိၼ်ထႆးတႆး။ ဝၢႆးပလိၵ်ႈလႄႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ၵႂႃႇထတ်းတူၺ်း လႆႈႁၼ်ဢွၼ်ႇယိင်းၵေႃႉၼိုင်ႈ လူႉတၢႆဝႆႉၼိူဝ်ၵွင်ယိူဝ်ႇယႃႇ။ တီႈၶေႃးၽၢႆႇသၢႆႉ မီးႁွႆးမိတ်ႈတႅင်းဝႆႉလၢႆလၢႆၵမ်း။ ႁိမ်းႁွမ်းၼၼ်ႉ လႆႈႁၼ်ထူင်ပႃးသီလမ်လႄႈ မိတ်ႈၵူဝ်းလိူတ်ႈမၢၵ်ႇၼိုင်ႈ။ ဢွၼ်ႇယိင်းၵေႃႉထုၵ်ႇႁႅမ်တၢႆၼၼ်ႉ တိုၵ်ႉမီးဢႃႇယု 17 ပီ ယူႇတီႈၵဵင်းႁၢႆး။ ၵဵဝ်ႇၵပ်းလွင်ႈၼႆႉ ၸဝ်ႈၼႃႈတီႈလႆႈၵူတ်ႇထတ်းတီႉၺွပ်း ႁႅင်းၵၢၼ်ၸၢဝ်းမၢၼ်ႈၵေႃႉၼိုင်ႈ မီးဢႃႇယု 20 ပီ ဢၼ်လႆႈထၢင်ႇထိမ်ဝႃႈ ၵဵဝ်ႇၵွင်ႉတင်းဢွၼ်ႇယိင်းၼႆႉ။ မၼ်းၸၢႆးၵေႃႈ ယိုၼ်ယၼ်လၢတ်ႈဝႃႈ လႆႈပူၼ်ႉပႅၼ်ၵၼ်ႉၸၼ်ဢွၼ်ႇယိင်းၼၼ်ႉသေ ၶႃႈႁႅမ်တၢႆယဝ်ႉ ထိမ်ႈပႅတ်ႈဝႆႉၼႂ်းယုမ်း ဝႃႈၼႆ။ ယၢမ်းလဵဝ် ႁႅင်းၵၢၼ်ၸၢဝ်းမၢၼ်ႈၼၼ်ႉ ထုၵ်ႇတီႉၺွပ်းၵုမ်းတူဝ်ဝႆႉတီႈႁူင်းပလိၵ်ႈ။ ၼုမ်ႇယိင်းဢွၼ်ႇ ဢႃႇယု 13 ၶူပ်ႇ ယူႇဝဵင်းၸႄႈလၢၼ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ပဵၼ်တၢင်းပဵၼ်ၶႅၼ်ႇသႃႇ တီႈႁူဝ်ၶဝ်ႇ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၵႃႈယူတ်းယႃဝႆႉ ဝႃႈၼႆ။ ဢွၼ်ႇယိင်းၼၼ်ႉ ၸိုဝ်ႈၼၢင်းၵဵင်ၽူၺ်းၼုမ်ႇ ဢႃႇယု 13 ၶူပ်ႇ ပဵၼ်လုၵ်ႈယိင်းလုင်းယီႈလႄႈ ပႃႈၼၢင်းၼူၼ်းမၢႆ။ မၼ်းၼၢင်းပဵၼ်တၢင်းပဵၼ်ၼႆႉ ႁိုင်မွၵ်ႈ 3-4 လိူၼ်ယဝ်ႉ။ မိူဝ်ႈတႄႇမၼ်းလူမ်ႉသေ ၶၢင်းႁူဝ်ၶဝ်ႇၶတ်း ဝၢႆးၵႂႃႇပေႃႉထမ်ႈမၢၼ်ႇတူၺ်းၼႆႉ ၸင်ႇႁူႉဝႃႈပဵၼ်ၶႅၼ်ႇသႃႇ။ ၵွၼ်ႇၼႃႈၼႆႉ ပႆလႆႈလီလီ ပႆၵႂႃႇမႃးႁူင်းႁဵၼ်းလႆႈယူႇ။ ႁူဝ်ၶဝ်ႇၸင်ႇႁႃၵိုင်ႉၵၢင်ႉၵႆႈမႃး တီႈၼႂ်းဝူင်ႈၼႆႉၵူၺ်းၼႆ ပႃႈၼၢင်းၼူၼ်းမၢႆ ၵေႃႉပဵၼ်မႄႈဢွၼ်ႇယိင်း လၢတ်ႈၼႄၼင်ႇၼႆ။ ယၢမ်းလဵဝ် ၼၢင်းၵဵင်ၽူၺ်းၼုမ်ႇၼႆႉ ယူတ်းယႃဝႆႉတီႈႁူင်းယႃလူင်ဝဵင်းလိူဝ်ႇ။ လုၵ်ႉတီႈႁူင်းယႃလူင် တေၶၢႆႉၵႂႃႇယူတ်းယႃတူဝ်တီႈႁူင်းယႃၽၢႆႇလုပ်ႇၵမ်းသိုဝ်ႈၼႆလႄႈ လူဝ်ႇတၢင်းၸွႆႈထႅမ်ဝႆႉ ၵႃႈယူတ်းယႃတူဝ် ဝႃႈၼႆ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵမ်ႉၸွႆႈငိုၼ်းတွင်း တႃႇယူတ်းယႃၼၢင်းၵဵင်ၽူၺ်းၼုမ်ႇၼႆၸိုင် ၵပ်းသိုပ်ႇလႆႈမၢႆၽူၼ်း 09652104858 သေ ဢုပ်ႇလၢတ်ႈၵမ်ႉၸွႆႈလႆႈၵမ်းသိုဝ်ႈၶႃႈဢေႃႈ။ ၸွမ်ၽွင်းလူင်ၸိုင်ႈထႆး ယိုၼ်ယၼ်လၢတ်ႈ ၼႂ်းဝၼ်းသဝ်ပူၼ်ႉမႃးၼႆႉဝႃႈ လႆႈဢုပ်ႇဢူဝ်းၽွမ်ႉၸႂ်ၵၼ်တင်း မိူင်းဢၼ်ၵဵဝ်ႇၵွင်ႉယဝ်ႉလႄႈ ႁိူဝ်းတၢင်ႇၼမ်ႉမၼ်းမဵၼ် လႆႈၶႂၢင်ႉလတ်းၵိဝ်ႇၼမ်ႉႁေႃးမုတ်ႉယဝ်ႉ ဝႃႈၼႆ။ ၽူႈမီးပုၼ်ႈၽွၼ်းမိူင်းပႃႇၵိသတၢၼ်ႇၵေႃႈ တႅမ်ႈတၢင်ႇဝႆႉတီႈသိုဝ်ႇတူင်ႇဝူင်းဝႃႈ တေပၼ်ႁိူဝ်းတၢင်ႇၼမ်ႉမၼ်းမဵၼ် 20 လမ်း လတ်းၶၢမ်ႈၵႂႃႇမႃး ဝႃႈၼႆဝႆႉ။ မိူၼ်ၼႆ ၽွင်းလူင်ၾၢႆႇၼွၵ်ႈမိူင်း မိူင်းမလေးသျႃးၼႆႉၵေႃႈ ယိုၼ်ယၼ်လၢတ်ႈ ၼႂ်းဝၼ်းၸၼ်မိူဝ်ႈဝႃးၼႆႉဝႃႈ ႁိူဝ်းတၢင်ႇၼမ်ႉမၼ်းမဵၼ် ၶွင်မိူင်းမလေးသျႃး ဢၼ်ၵိုတ်းၶမ်ဝႆႉၼႂ်းၵိဝ်ႇၼမ်ႉႁေႃးမုတ်ႉၼၼ်ႉ လႆႈၶႂၢင်ႉလတ်းၶၢမ်ႈဢွၵ်ႇမႃးယဝ်ႉ။ ၵူၺ်းၵႃႈ ၸွမ်းၼင်ႇပၢင်တိုၵ်း တိုၵ်ႉၶဵင်ႈၶႅင်ၵၼ်ယူႇၼၼ်ႉ တေလႆႈပႂ်ႉတူၺ်းၸွမ်းငဝ်းလၢႆးသေ ပႂ်ႉဝႆႉထႅင်ႈၸူဝ်ႈၶၢဝ်း ဝႃႈၼႆ။ ၸၢတ်ႈၸိုင်ႈလုမ်ႈၾႃႉၼႆႉၵေႃႈ လႆႈၶွတ်ႇၽွတ်ႈဝႆႉထႅင်ႈ မုၵ်ႉၸုမ်းၸုမ်းၼိုင်ႈသေ ဢုပ်ႇဢူဝ်းၵၼ်ဝႆႉတင်းမိူင်းဢီႇရၢၼ်း တႃႇၵႄႈလိတ်ႈပၼ်ႁႃၵပ်းၵိၼ်း ဢၼ်ပဵၼ်ယူႇယၢမ်းလဵဝ်။ ဢိင်ၼိူဝ်လွင်ႈၼႆႉ ၾၢႆႇမိူင်းဢီႇရၢၼ်းၼႆႉၵေႃႈ တိုၵ်ႉႁၢင်ႈႁႅၼ်းဝႆႉယူႇ ဝႃႈၼႆသေတႃႉ ပႆႇလႆႈၶေႃႈတူၵ်းလူင်းသင်။ ပၢင်တိုၵ်းဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်းၼႆႉ ႁိုင်ၶၢဝ်းတၢင်းတဵမ်လိူၼ်ယဝ်ႉသေတႃႉ တေႃႇထိုင်ယၢမ်းလဵဝ် သွင်ၾၢႆႇတိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ယွၼ်ႉပၢင်တိုၵ်းၼႆႉသေ တုမ်ႉယွၼ်ႈပႃးမိူင်းၼိူဝ်လုမ်ႈၾႃႉတင်းၼမ် ဢိၵ်ႇပႃးမိူင်းႁူမ်ႈတုမ်မၢၼ်ႈလႄႈမိူင်းထႆး။ လူတ်ႉၵႃးတၢင်ႇႁႅင်းၵၢၼ်ၵူၼ်းမိူင်းမၢၼ်ႈ ဢၼ်တေၵႂႃႇႁဵတ်းၵၢၼ်လႄႈ ၵႃးဢွၼ်ႇလမ်းၼိုင်ႈ ဢၼ်ႁႅင်းၵၢၼ်ၵူၼ်းမိူင်းမၢၼ်ႈ ႁေႃႈၶပ်းမႃးၼၼ်ႉ ပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ် တီႈဝဵင်းရယွင်း မိူင်းထႆး။ ႁႅင်းၵၢၼ်ၵူၼ်းမိူင်းမၢၼ်ႈ မၢတ်ႇၸဵပ်းၵဝ်ႈၵေႃႉ၊ ၼႂ်းၼၼ်ႉ မၢတ်ႇၸဵပ်းႁၢဝ်ႈႁႅင်းသၢမ်ၵေႃႉ လႆႈမႆႈၸႂ်သၢႆၸႂ်ဝႆႉ ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ဝၼ်းဢႃးတိတ်ႉ ၵၢင်ၼႂ်ၼႆႉ တီႈၼႂ်းၸႄႈတွၼ်ႈရယွင်း မိူင်းထႆး။ လူတ်ႉၵႃးလမ်းၼႆႉ တၢင်ႇဝႆႉႁႅင်းၵၢၼ်ၵူၼ်းမိူင်းမၢၼ်ႈသေ ႁေႃႈၶပ်းမႃးၸွမ်းသဵၼ်ႈတၢင်းလူင် ဢၼ်တေၵႂႃႇႁဵတ်းၵၢၼ်။ မိူဝ်ႈထိုင်တီႈသီႇယႅၵ်ႈၾႆးၶဵဝ်ၾႆးလႅင်ၼၼ်ႉ ပဵၼ်ၽေးၵိုင်ႉၵၢင်ႉၽႃႇၺႃးၵႃးဢွၼ်ႇလမ်းၼိုင်ႈ။ ၼႂ်းၵႃးဢွၼ်ႇၼၼ်ႉ မီးၵူၼ်းသၢမ်ၵေႃႉ ၸိူဝ်းၶဝ်ၵေႃႈပဵၼ်ႁႅင်းၵၢၼ်ၵူၼ်းမိူင်းမၢၼ်ႈ။ ယွၼ်ႉၽေးၵိုင်ႉၵၢင်ႉသေ မီးၵူၼ်းမၢတ်ႇၸဵပ်းၵဝ်ႈၵေႃႉ၊ ဢၼ်မၢတ်ႇၸဵပ်းႁၢဝ်ႈႁႅင်းၼၼ်ႉ မီးသၢမ်ၵေႃႉ လႆႈႁၢမ်သူင်ႇယူတ်းယႃဝႆႉတီႈႁူင်းယႃ ဝႃႈၼႆ။ သဵင်ၵွင်ႈလင်ၼိုင်ႈၵမ်း သဵင်ႁႆႈၵူၼ်းမိူင်းလင်ၵႂႃႇၵူႈႁိူၼ်း။ ပၢင်တိုၵ်းႁဵတ်းႁႂ်ႈၵူၼ်းမိူင်းလူႉသုမ်းၵူႈလွင်ႈ။ ယႃႇပၼ်ၾႆးပၢင်တိုၵ်းလၢမ်းၽႄႈၽဝ်ႁိူၼ်းယေး ဝၢၼ်ႈသူၼ်ႁႆႈၼႃးၵူၼ်းမိူင်း။ ယႃႇႁႂ်ႈၾႆးပၢင်တိုၵ်းပိၵ်ႉဢိုတ်းသဵၼ်ႈတၢင်းၶိုၼ်ႈယႂ်ႇ လွင်ႈမုင်ႈမွင်းတိုဝ်ႉတၢင်းၵူၼ်းၼုမ်ႇလႄႈလုၵ်ႈဢွၼ်ႇႁဵၼ်း။ ပၢင်တိုၵ်းဢမ်ႇမီးဝႃႈၽႂ်ပေႉၽႂ်သုမ်း၊ ၵူၺ်းမီးဝႃႈၵူၼ်းတၢႆ သၢႆၸႂ်ၶၢတ်ႇ မၢတ်ႇၸဵပ်း လူႉလႅဝ် သုမ်းၵူႈလွင်ႈယွၼ်ႉမၼ်းၵူၺ်း။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ပၼ်ႁႃၵွၼ်ႇၵွင်ႉ PM 2.5 ၼႆၼၼ်ႉၶႃႈဢေႃႈ။ လွင်ႈၼႆႉ ၽူႈတႅမ်ႈလိၵ်ႈ ၵမ်ၵိုမ်းတႅမ်ႈဝႆႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပၼ်ႁႃၵွၼ်ႇၵွင်ႉ PM 2.5။ ပၼ်ႁႃလွင်ႈမိူင်းမူဝ်း ယွၼ်ႉၾုၼ်ႇ PM 2.5 ၼႆႉ ဢမ်ႇၸႂ်ႈဝႃႈပဵၼ်ပၼ်ႁႃမိူင်းလႂ်မိူင်းၼိုင်ႈၵူၺ်း။ ၾုၼ်ႇၵွၼ်ႇမၼ်းပိဝ်ၸွမ်းလူမ်းလႄႈ မၼ်းတေၶၢမ်ႈဝၢၼ်ႈၶၢမ်ႈမိူင်း ႁွတ်ႈထိုင်ဝၢၼ်ႈတႆးမိူင်းၼိူဝ် ဢၼ်လႅၼ်လိၼ်တိတ်းၸပ်းၵၼ်။ မိူၼ်ၼင်ႇမိူင်းႁူမ်ႈတုမ်ဝႃႉၼႆၵေႃႈ ၸုမ်းထတ်းလူမ်းၼႂ်းလုမ်ႈၾႃႉ ထတ်းႁၼ်မၵ်းမၼ်ႈဝႃႈ ပဵၼ်မိူင်းဢၼ်မီးၾုၼ်ႇၵွၼ်ႇ မီးၵွင်ႉငူၼ်ႉမိူင်းၼိုင်ႈၼႂ်း 10 မိူင်း ဢၼ်မီးၽေးသုတ်းၼႂ်းလုမ်ႈၾႃႉ။ ၾုၼ်ႇၵွၼ်ႇၵွင်ႉ PM 2.5 လုၵ်ႉတီႈလႂ်မႃး။ ၾုၼ်ႇ PM 2.5 ပဵၼ်ၾုၼ်ႇသႅၼ်းလဵၵ်ႉ ၽွင် 2.5 မၢႆၶရွၼ်ႇ မီးၾင်ႁၢင်ႈငၢႆးတင်းမွၵ်ႇၵုမ်ႇ ဢမ်ႇၼၼ် ၽဝ်ၵွၼ်ႇ ၼင်ႇတီႈထူပ်းႁၼ်ၵၼ်ယူႇမိူဝ်ႈလဵဝ်ၼႆႉ။ ၸွမ်းၼင်ႇႁွင်ႈၵၢၼ်ၶူၼ်ႉၶႂႃႉလွင်ႈမူတ်းသႂ်လူမ်းမိူင်းထႆး ဢိၵ်ႇၼွၵ်ႈမိူင်းလၢႆလၢႆမိူင်းၼႂ်းလုမ်ႈၾႃႉ ထတ်းသၢင်လႄႈၶူၼ်ႉၶႂႃႉမႃးၼၼ်ႉ ၾုၼ်ႇမုၵ်ႉ PM 2.5 ၼႆႉ ၵမ်ႈၼမ်ပဵၼ်ယွၼ်ႉၵၢၼ်ၸုတ်ႇၽဝ်။ ၼွၵ်ႈလိူဝ်ၼၼ်ႉ တေပဵၼ်ဢၼ်ဢွၵ်ႇမႃးတီႈ တေႃႇဢၢႆၵွၼ်ႇလူတ်ႉၵႃး လွင်ႈၸႂ်ႉၽိုၼ်းႁုင်တၢင်းၵိၼ်တၢင်းယႅမ်ႉ ၽဝ်ယုၵ်ႉယၵ်ႉလႄႈ ယိူဝ်ႈယႃႈၼႂ်းသူၼ်ၼႂ်းဝၢင်းႁိူၼ်း။ ပိူင်လူင်သုတ်းပဵၼ်ၵၢၼ်ၽဝ်ႁႆႈ ၽဝ်ၶူဝ်းၶွင်ယုၵ်ႉယၵ်ႉၼႂ်းဝၢၼ်ႈၼႂ်းသူၼ် ၽဝ်ယုၵ်ႉယၵ်ႉၶူဝ်းၶွင်လိူဝ် တီႈႁူင်းၸၢၵ်ႈႁဵတ်းၶူဝ်းၵုၼ်ႇၵူႈမဵဝ်းမဵဝ်း ၸဵမ်ၸိူဝ်းၼႆႉ။ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းၸိုင် ၾုၼ်ႇၵွၼ်ႇ PM 2.5 ၼႆႉ တေလုၵ်ႉတၢင်းမိူင်းတႆးပွတ်းဢွၵ်ႇပွတ်းၸၢၼ်းလႄႈ ၸွမ်းႁိမ်းႁွမ်းလႅၼ်လိၼ်ထႆးတႆးၸိူဝ်းၼႆႉသေ ၽႄႈၶဝ်ႈၼႂ်းဝဵင်းၼႂ်းဝၢၼ်ႈမႃး။ သိုဝ်ႇၶၢဝ်ႇထႆးတႄႉ လႆႈတႅမ်ႈတၢင်ႇဢွၵ်ႇၶၢဝ်ႇၵႂႃႇဝႃႈ ၸဝ်ႈပၢႆးမၢၵ်ႈမီးၶႄႇ သင်ႇႁႂ်ႈၵူၼ်းမိူင်းတႆးၽုၵ်ႇၶဝ်ႈၵၢပ်ႇ တႃႇဢဝ်ၶဝ်ႈၵၢပ်ႇမိူဝ်းမိူင်းၶႄႇ ႁဵတ်းတၢင်းၵိၼ်တၢင်းယႅမ်ႉသေ သူင်ႇၶၢႆတေႃႇမိူင်းမၢၼ်ႈမိူင်းတႆးၶိုၼ်း။ ယၢမ်းလဵဝ်သမ်ႉ လူင်ပွင်ၸိုင်ႈမိူင်းမၢၼ်ႈ ၽွမ်ႉလႆႈၸႂ်ႁဵတ်းၵေႃႉလူင်ပွင်ၸိုင်ႈမိူင်းၶႄႇလႄႈ ဢၼ်မိူင်းၶႄႇၶႂ်ႈလႆႈၼၼ်ႉ လႅပ်ႈတေၽွမ်ႉႁဵတ်းပၼ်ယူႇၵူႈမဵဝ်း။ ၵွပ်ႈၼႆ လွင်ႈၽုၵ်ႇၶဝ်ႈၵၢပ်ႇၼႂ်းမိူင်းမၢၼ်ႈၼႆႉ ပီၼိုင်ႈယဝ်ႉပီၼိုင်ႈ ၶွၵ်ႈမႃးၼမ်မႃးတိၵ်းတိၵ်းလႄႈ ပီပူၼ်ႉမႃးၼႆႉ သူၼ်ၶဝ်ႈၵၢပ်ႇဢမ်ႇယွမ်း 500,000 ဢေႇၵိူဝ်ႇ။ ပွင်ႇဝႃႈ ၾုၼ်ႇၵွၼ်ႇမီးၵွင်ႉ PM 2.5 ၵေႃႈ ပီၼိုင်ႈယဝ်ႉပီၼိုင်ႈ တေၼမ်မႃးယူႇတိၵ်းတိၵ်း။ ဢိင်ၼိူဝ်ႁွင်ႈၵၢၼ်ၾၢႆႇပၵ်းတႃပႂ်ႉတူၺ်း လွင်ႈလူမ်းသႅၼ်ႇသႂ်လႄႈ ၾုၼ်ႇၵွၼ်ႇမိူင်းထႆး ပိုၼ်ၽၢဝ်ႇဢွၵ်ႇဝႆႉသေ ႁွင်ႈၵၢၼ်ၶၢဝ်ႇမိူင်းထႆးလၢႆလၢႆဢၼ်ၵေႃႈ ပိုၼ်ၽၢဝ်ႇဝႆႉ ဝၼ်းထီႉ 30 လိူၼ်ထူၼ်ႈ 3 ပီ 2026 မိူင်းထႆးတွၼ်ႈၼိူဝ် ၵူတ်ႇထတ်းထူပ်းႁၼ် လွင်ႈၽဝ်ထိူၼ်ႇၽဝ်ႁႆႈ 3,396 တီႈ။ ဢၼ်ႁၢႆႉႁႅင်းသုတ်း ပဵၼ်ၼႂ်းၸႄႈတွၼ်ႈၵဵင်းမႂ်ႇ မႄႈႁွင်ႈသွၼ် လမ်းပၢင်း ဢိၵ်ႇၸႄႈတွၼ်ႈၼၢၼ်ႈ။ လွင်ႈၼႆႉ ၾၢႆႇပွင်ၶၢဝ်ႇလွင်ႈၽေးသၽႃႇဝၵေႃႈ ယူႇယူႇပိုၼ်ၽၢဝ်ႇပၼ်ၾၢင်ႉၵူၼ်းမိူင်း ႁႂ်ႈဢွၼ်ၵၼ်ၾၢင်ႉလွင်ႈၾုၼ်ႇၵွၼ်ႇ တေလႆႈပဵၼ်ၽေးႁုၵ်ႉႁၢႆႉလၢႆဝၼ်းၼႆယူႇတႃႇသေႇ။ ၾၢႆႇတၢင်းႁွင်ႈၵၢၼ်ၵႅတ်ႇၶႄၾႆးပႃႇလႄႈ ႁႄႉၵင်ႈၾုၼ်ႇၵွၼ်ႇ လႆႈဢဝ်ၵွင်ႈထၢႆႇလၢဝ်ပွမ် ပိူင်တူၺ်းလႆႈႁၼ် ၼႂ်းၸႄႈတွၼ်ႈၵဵင်းမႂ်ႇၵူၺ်း ပိူၼ်ႈၽဝ်ထိူၼ်ႇဝႆႉမီး 787 တီႈ ႁဵတ်းႁႂ်ႈၾုၼ်ႇၵွၼ်ႇတၼ်ၼႂ်းဝၢၼ်ႈၼႂ်းမိူင်း။ ၵၢင်ၼႂ်ၸဵမ်ၸဝ်ႉ ၼႂ်းမိူင်းၵဵင်းမႂ်ႇ မိုတ်ႈမူဝ်းတၼ်ယွၼ်ႉၾုၼ်ႇၵွၼ်ႇ။ မုင်ႈတူၺ်းတၢင်းၼႃႈ မွၵ်ႈ 300 မီႇတႃႇၵူၺ်းၵေႃႈ သမ်ႉပေႃးဢမ်ႇႁၼ်သင်ယဝ်ႉ လႆႈၾၢင်ႉႁေႃႈလူတ်ႉၵႃး လႆႈၾၢင်ႉၵႂႃႇမႃး။ ၾုၼ်ႇၵွၼ်ႇၼႃသုတ်း ပဵၼ်ၼႂ်းၸႄႈဝဵင်းၵဵင်းလၢဝ် ဝဵင်းသမိူင်း သၼ်ၵမ်ႇပႅင် ၽြၢဝ်ႉ မႄႈဢွၼ် မႄႈဝၢင်း သၼ်သၢႆး ၸႄႈဝဵင်းမိူင်း လွႆသၵဵတ်း သမ်ႇပႃႇတွင်ႇ မႄႈတႅင် ၸႆးပရႃးၵၼ်ႇ မႄႈရိမ်း ဢူမ်ၵွႆ ႁွတ်ႉ မႄႈၸႅမ်ႇ ႁၢင်တူင်း ဝဵင်းႁႅင် ၾၢင် လွႆတဝ်ႇလႄႈ ၵလႃးၼိဝတ်ႉ ၸိူဝ်းၼႆႉ ဝႃႈၼႆ။ ၶွမ်ႇပၼီႇတၢင်ႇမိူင်း ၶႂၵ်ႉၶဝ်ႈ ၽုၵ်ႇၶဝ်ႈၵၢပ်ႇ ၼႂ်းမိူင်းတႆး။ ဢိင်ၼိူဝ်ၶူင်းၵၢၼ်ပၢႆးမၢၵ်ႈမီး ဢေႇယႃႇဝတီႇ ၸဝ်ႈၽြႃး မႄႈၶူင် ႁူမ်ႈၵၼ်တႃႇယုၵ်ႉမုၼ်းပၢႆးမၢၵ်ႈမီး ဢၼ်မီးမႃးၸဵမ်ၵွၼ်ႇ ၼႃႈပီၶူဝ်ႇဝိတ်ႉပူၼ်ႉသေ ႁဵတ်းသၢင်ႈယူႇတေႃႇထိုင်ယၢမ်းလဵဝ်။ ပဵၼ်ၵၢၼ်ၽုၵ်ႇၶဝ်ႈၵၢပ်ႇ တႃႇသူင်ႇၶၢႆမိူင်းၶႄႇ ႁဵတ်းပဵၼ်တၢင်းၵိၼ်သတ်းလႄႈ တၢင်းၵိၼ်ၵူၼ်း။ ၼိုင်ႈပီၼိုင်ႈပီ မိူင်းမၢၼ်ႈသူင်ႇၶၢႆၶဝ်ႈၵၢပ်ႇၸူးမိူင်းၶႄႇၼႆႉ ဢမ်ႇယွမ်း 800,000 တၼ်း။ ၼႂ်းၼၼ်ႉ ႁူဝ်ပၢၵ်ႇ 30၊ 35 ၼႆႉ ဢဝ်ၵႂႃႇၸႂ်ႉပဵၼ်တၢင်းၵိၼ်၊ ႁူဝ်ပၢၵ်ႇ 10 ၼႆႉသမ်ႉ ၸႂ်ႉတႃႇႁဵတ်းၸိူဝ်ႉၶဝ်ႈၵၢပ်ႇ တႃႇဢဝ်ၽုၵ်ႇၼႂ်းမိူင်းၶဝ်ၶိုၼ်း၊ ၶဝ်ႈၵၢပ်ႇတႃႇႁဵတ်းတၢင်ႇၸိူဝ်းလႄႈ ဢဝ်ႁဵတ်းလဝ်ႈၸိူဝ်းၼႆႉ။ လၢမ်းဝႃႈ မိူဝ်းၼႃႈမႃးၼႆႉ မိူင်းၶႄႇတေႁပ်ႉသိုဝ်ႉၶဝ်ႈၵၢပ်ႇမိူင်းမၢၼ်ႈ ၸၢင်ႈထိုင်ႁူဝ်လၢၼ်ႉတၼ်းယူႇ။ ယွၼ်ႉဝႃႈ ၾၢႆႇၶူင်သၢင်ႈႁဵတ်းဢွၵ်ႇတၢင်းၵိၼ်လဵင်ႉသတ်းၼၼ်ႉ ၶိုၼ်းမႃးဢဝ်ၶဝ်ႈၵၢပ်ႇၵႂႃႇႁဵတ်းတႅၼ်းၶဝ်ႈမဵတ်ႉႁၵ်းလႄႈ မိူင်းၶႄႇလူဝ်ႇၸႂ်ႉၶဝ်ႈၵၢပ်ႇၼမ်။ ႁွင်ႈၵၢၼ်ၾၢႆႇၶူၼ်ႉၶႂႃႉတၢင်းမိူင်းထႆး တႅမ်ႈတၢင်ႇပိုၼ်ၽၢဝ်ႇဝႆႉၼင်ႇၼႆ။ ၸိူင်ႉႁိုဝ်ၵေႃႈယဝ်ႉ ၵၢၼ်သူၼ်းဢီးၵမ်ႉထႅမ် ၵၢၼ်ၽုၵ်ႇသွမ်ႈ ႁႂ်ႈၽုၵ်ႇၶူဝ်းသုၼ်ႇမဵဝ်းလဵဝ်ၼႆႉ ပိူင်လူင် ၶဝ်ႈၵၢပ်ႇဢၼ်ၽုၵ်ႇတၢင်းမိူင်းထႆးပွတ်းၼိူဝ်လႄႈ ၼႂ်းမိူင်းႁိမ်းႁွမ်းၸိူဝ်းၼႆႉ ဢမ်ႇလႆႈမီးလွင်ႈပၼ်တၢင်းႁူႉၵူၼ်းဝၢၼ်ႈၵူၼ်းမိူင်း ၵၢၼ်ၸတ်းၵၢၼ်ၽုၵ်ႇ ၵၢၼ်ၸတ်းၵၢၼ်ဝၢႆးၵဵပ်းၶူဝ်းသုၼ်ႇၸိူဝ်းၼႆႉလႄႈ ပၼ်ႁႃဢၼ်တေၸွမ်းမႃးမၼ်း မီးမိူၼ်ၼင်ႇ ၾုၼ်ႇၵွၼ်ႇမီးၵွင်ႉငူၼ်ႉ ဢၼ်ပဵၼ်ၽေးတေႃႇၵူၼ်းႁၢႆႉႁႅင်း ဢၼ်သုမ်ႇပိုၼ်ႉတီႈမိူင်းထႆးပွတ်းႁွင်ႇယူႇယၢမ်းလဵဝ်ၼႆႉ ဢၼ်တုမ်ႉယွၼ်ႇလူႉသုမ်းၵႂႃႇတႄႉ ပဵၼ်တူဝ်ၼပ်ႉတၢင်းပၢႆးမၢၵ်ႈမီး ၼိုင်ႈပီလူႉသုမ်းၵႂႃႇ 200,000 လၢၼ်ႉဝၢတ်ႇ။ လိူဝ်သေၼၼ်ႉ တုမ်ႉတိူဝ်ႉပႃးပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း ၽွၼ်းတုမ်ႉတိူဝ်ႉတေႃႇပၢႆးယူႇလီလႄႈ လွၵ်းလၢႆးႁႄႉၵင်ႈ ၽွၼ်းတုမ်ႉတိူဝ်ႉၵူႈလွင်ႈ တီႈတူဝ်ၶိင်းတေလႆႈႁပ်ႉ ပေႃးထူၺ်ႈၸႂ်ဢဝ်ၾုၼ်ႇ PM 2.5 ၶဝ်ႈၵႂႃႇ တေဢမ်ႇပဵၼ်ၽွၼ်းၸႃႉၵမ်းလဵဝ် ၵူၺ်းၵႃႈ ႁဵတ်းႁႂ်ႈပဵၼ်ယေႃးၵႃႇၵူႈၸိူဝ်ႉၸိူဝ်ႉ ဢၼ်ႁဝ်းဢမ်ႇဝူၼ်ႉထိုင်ၸွမ်းမႃးလႆႈ။ ၽွင်းမိူဝ်ႈႁဝ်းထူၺ်ႈၸႂ် သုတ်ႇလူမ်းၶဝ်ႈၵူႈၼင် ၾုၼ်ႇမုၵ်ႉ PM 2.5 ၵေႃႈ ပႃးၶဝ်ႈၵႂႃႇၸွမ်းၼႂ်းပွတ်ႇႁဝ်း။ ဢွၼ်တၢင်းသုတ်း ၶူႈၼင်ႁဝ်းတေၶူမ်ၵၢႆႇ တေသႅပ်ႇ ၶေႃးတေၶူမ်မႃး တေမီးဢႆ မီးၶီႈတိူဝ်ႇ ၶူႈၼင်သႅပ်ႇ။ ၸိူဝ်းပွတ်ႇႁႅင်းဢေႇဝႆႉၼၼ်ႉ ၸၢင်ႈပဵၼ်ၶႅၼ်ႇသႃႇတီႈပွတ်ႇ။ ၼွၵ်ႈလိူဝ်ၼၼ်ႉ ၸိူဝ်းမီးဝႆႉတၢင်းပဵၼ် လွတ်ႇလိူတ်ႈႁူဝ်ၸႂ်တိပ်ႇၵေႃႈ တၢင်းပဵၼ်ၸၢင်ႈၵိုင်ႉၵၢင်ႉၼႃႇမႃးသေ ၸၢင်ႈထိုင်တီႈလူမ်ႉတၢႆလူးၵွၼ်ႇၼႆ မေႃယႃၾၢႆႇပၢႆးယူႇလီၶဝ် လၢတ်ႈဝႆႉၼင်ႇၼႆ။ လွၵ်းလၢႆးႁႄႉၵင်ႈတူဝ်ၵဝ်ႇ ယႃႇႁႂ်ႈၾုၼ်ႇၵွၼ်း PM 2.5 ၶဝ်ႈၵႂႃႇပဵၼ်ၽေးတေႃႇၼႂ်းတူဝ်ၶိင်းႁဝ်းၼၼ်ႉသမ်ႉ ဢၼ်လမ်ႇလွင်ႈသုတ်း လူဝ်ႇလႆႈသႂ်ႇၽႃႈတူမ်းပၢၵ်ႇတူမ်းၶူႈၼင် သႅၼ်း N95 ႁဵတ်းလွင်ႈမူတ်းသႂ်ႁိူၼ်းယေးၵူႈဝၼ်း။ ႁႂ်ႈပႂ်ႉတိတ်းတၢမ်းငဝ်းလၢႆးၶၢဝ်ႇသၢၼ် တင်းလူင်ပွင်ၸိုင်ႈလႄႈ သိုဝ်ႇၵူႈဢၼ် ႁႂ်ႈၵိုတ်းတၼ်းယူႇတႃႇသေႇ။ ၼႂ်းဝၢင်းႁိူၼ်းၼၼ်ႉ ၽုၵ်ႇတူၼ်ႈမႆႉဝႆႉၼမ်ၼမ်ၵေႃႈလီ။ ပေႃးပဵၼ်ၵူၼ်းၸိူဝ်းၶၢတ်ႈႁွင်ႈၶွၼ်ႇတူဝ်ႇယူႇသဝ်းသမ်ႉ ၸၢင်ႈၽုၵ်ႇတူၼ်ႈမႆႉသႅၼ်းတူၼ်ႈလဵၵ်ႉ ယွၼ်ႉဝႃႈတူၼ်ႈမႆႉၼႆႉ တေလုတ်ႇဢဝ်လူမ်းဢၼ်မီးၵွင်ႉထၢတ်ႈ ၶႃႇပွၼ်ႇတၢႆႇဢွၵ်ႉသၢႆႉသေ တေပွႆႇလူမ်းဢွၵ်ႉသီႇၸဵၼ်ႇပၼ်တွၼ်ႈတႃႇၵူၼ်း။ ပေႃးပဵၼ်လႆႈတႄႉ တိုၼ်းဝႃႈယႃႇဢွၵ်ႇႁိူၼ်းလႃးလႃး ယူႇၼႂ်းႁိူၼ်းၸဝ်ႈၵဝ်ႇ။ ပေႃးပဵၼ်တီႈမီးၾႆးၾႃႉၸႂ်ႉယူႇၵူႈၶၢဝ်းၼၼ်ႉ သင်ဝႃႈသႂ်ႇၶိူင်ႈထွင်လူမ်းဝႆႉပႃးသေ ယိင်ႈၶႅၼ်းတေလီတေႃႇပၢႆးယူႇလီ။ ၵူၼ်းၸိူဝ်းမီးတၢင်းပဵၼ်ဝႆႉၼၼ်ႉ ႁႂ်ႈၵႆႉၵႂႃႇၸုမ်းမေႃယႃ ၵူတ်ႇထတ်းပၢႆးယူႇလီၸဝ်ႈၵဝ်ႇ။ ၵူၼ်းၸိူဝ်းတေလႆႈၵိၼ်ယႃႈယႃၵူႈဝၼ်းၼၼ်ႉၵေႃႈ ႁႂ်ႈဢဝ်ယႃႈယႃဝႆႉၸပ်းတူဝ် တီႈဢၼ်ဢဝ်လႆႈငၢႆႈၼၼ်ႉဝႆႉတႃႇသေႇ။ ပေႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ပႅၵ်ႇပိူင်ႈမႃးၸိုင် ႁႂ်ႈၵႂႃႇႁႃထူပ်းမေႃယႃဝႆးဝႆး။ ပေႃးတူၺ်းၶေႃႈမုၼ်းပၼ်ႇၼိူဝ်ၼႆႉၸိုင် တေလႆႈႁၼ်ဝႃႈ ၾုၼ်ႇၵွၼ်းၵွင်ႉငူၼ်ႉၼႆႉ ပဵၼ်ယွၼ်ႉၵၢၼ်ၽုၵ်ႇၶဝ်ႈၵၢပ်ႇၶဝ်ႈၶႄႇ၊ ပဵၼ်ယွၼ်ႉမႄႈၶႂၵ်ႉၼႃႈလိၼ်ၵၢၼ်လဵင်ႉလူ ၶူဝ်းႁႆႈၶူဝ်းသူၼ်ၼႂ်းၵၢၼ်ၽုၵ်ႇသွမ်ႈ ၽဝ်ႁႆႈၽဝ်သူၼ်ၼမ်မႃးၵူႈပီ ၸဵမ်ၸိူဝ်းၼႆႉ။ ၼွၵ်ႈလိူဝ်ၼႆႉ ဢၼ်ႁဵတ်းႁႂ်ႈၾုၼ်ႇၵွၼ်းၵွင်ႉငူၼ်ႉၼမ်ၼႆႉ တေပဵၼ်ယွၼ်ႉၵၢၼ်ယႃႉပႃႇထိူၼ်ႇမႄႈၼမ်ႉ ႁဵတ်းၾၢႆႁဵတ်းၾႆးၾႃႉ၊ ယႃႉပႃႇထိူၼ်ႇၶုတ်းႁႄႈၶုတ်းၶမ်း ၸိူဝ်းၼႆႉၵေႃႈ ပဵၼ်လွင်ႈတၢင်းဢၼ်လမ်ႇလွင်ႈ။ လွင်ႈၼႆႉ ပဵၼ်လွင်ႈဢၼ်ႁဝ်းၶႃႈလူဝ်ႇလႆႈတူင်ႉတိုၼ်ႇၵၼ် ၸွႆႈၵၼ်ႁႃတၢင်းၵႄႈလိတ်ႈႁူမ်ႈၵၼ်။ ဢမ်ႇၸႂ်ႈပဵၼ်ပုၼ်ႈၽွၼ်းၵေႃႉလႂ်ၵေႃႉၼိုင်ႈၵူၺ်း၊ မၼ်းပဵၼ်ပုၼ်ႈၽွၼ်းၶွင်ၵူႈၵေႃႉ ထုၵ်ႇလီလႆႈႁူမ်ႈမိုဝ်းၵၼ်ၵူႈၾၢႆႇ တႄႇဢဝ်ၵူၼ်းဝၢၼ်ႈ ပူႇၵႄႇပူႇၵၢင်ႉ တေႃႇထိုင်ၸဝ်ႈၼႃႈတီႈလူင်ပွင်ၸိုင်ႈ ဢၼ်ၵဵဝ်ႇၶွင်ႈၵူႈၾၢႆႇ။ ဢမ်ႇဝႃႈတေပဵၼ်လွင်ႈပၼ်တၢင်းႁူႉ ႁႂ်ႈၵူၼ်းမိူင်းပွင်ႇၸႂ် လွင်ႈပိုၼ်ၽၢဝ်ႇ လွင်ႈပၢႆးယူႇလီ လွင်ႈပၵ်းပိူင်ႁႄႉၵင်ႈလႄႈ လူတ်းယွမ်းၾုၼ်ႇၵွၼ်းၸိူဝ်းၼႆႉ ၵူႈၾၢႆႇ ထုၵ်ႇလီလႆႈၶဝ်ႈမႃးမီးသုၼ်ႇႁူမ်ႈၵႄႈလိတ်ႈ။ ၼႂ်းပိုၼ်ႉတီႈပၢင်တိုၵ်းၼိုင်ႈတီႈၼႆႉ လွင်ႈၵႅတ်ႇၶႄႁႄႉၵင်ႈပၼ်သၢႆၸႂ် သုၼ်ႇလႆႈ လွင်ႈႁူမ်ႇလူမ်ႈလႄႈ လွင်ႈၶိုၼ်ႈယႂ်ႇလုၵ်ႈဢွၼ်ႇၼႆႉ ပဵၼ်ပုၼ်ႈၽွၼ်းၵူၼ်းၵူႈၵေႃႉယဝ်ႉ။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ဢႃႇယုပႆႇတဵမ် 18 ပီၼၼ်ႉ တိုၵ်ႉမၵ်းမၼ်ႈပဵၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇၵေႃႈမီးသုၼ်ႇလႆႈလုၵ်ႈဢွၼ်ႇ လူဝ်ႇဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇလီလီ။ တိုၵ်ႉတေဝႃႈတူၵ်းယူႇၼႂ်းၵႄႈသိုၵ်းသိူဝ်ၵေႃႈ ၵူႈၵေႃႉတေလႆႈႁႄႉၵင်ႈပၼ်။ ယႃႇပေၵိၼ်လူလၢႆ၊ ယႃႇဢဵၵ်ႇထဵၵ်းသႂ်ႇႁႂ်ႈလုၵ်ႈဢွၼ်ႇမီးၸႂ်ၵူဝ်။ ႁႂ်ႈပၼ်လွင်ႈဢုၼ်ႇၸႂ်ၶဝ်လႄႈ ဢဝ်ႁူမ်ႇလူမ်ႈပၼ်ၶဝ် ၶိုၼ်းပူၵ်းပွင်ပၼ်ပၢႆးၸႂ်ၶဝ်။ ႁဝ်းၶႃႈႁူမ်ႈၵၼ်ၵႅတ်ႇၶႄပၼ်လုၵ်ႈဢွၼ်ႇ ဢၼ်လႆႈထူပ်းၽေးၽွၼ်းႁၢႆႉပၢင်တိုၵ်းသိုၵ်းသိူဝ် ႁႂ်ႈလႆႈၼမ်တီႈသုတ်းသေ ႁူမ်ႈၵၼ်ၵေႃႇသၢင်ႈၸၢတ်ႈပၢၼ်ပၼ်ၶဝ်ၶိုၼ်းတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ႁႅင်းၵၢၼ်မၢၼ်ႈ ၵၼ်ႉၸၼ်ၶႃႈႁႅမ် ဢွၼ်ႇယိင်းထႆးတၢႆ တီႈမႄႈသၢႆ။ ထႆးလႆႈၶေႃႈၽွမ်ႉၸႂ်ၵၼ်တင်း ဢီႇရၢၼ်း တႃႇလတ်းၼမ်ႉႁေႃးမုတ်ႉ။ ဢွၼ်ႇယိင်းၵူၼ်းၸႄႈလၢၼ်ႉ ပဵၼ်ၶႅၼ်ႇသိူဝ်ႇႁူဝ်ၶဝ်ႇ လူဝ်ႇတၢင်းၸွႆႈထႅမ်လွင်ႈယူတ်းယႃ။ လူတ်ႉၵႃးတၢင်ႇႁႅင်းၵၢၼ်ၵူၼ်းမိူင်းမၢၼ်ႈ ၽႃႇၺႃးၵၼ် မၢတ်ႇၸဵပ်းၵဝ်ႈၵေႃႉ တီႈမိူင်းထႆး။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။